ဢေႃႈၶႃႈ မႂ်ႇသုင်ၶႃႈ ၼႆႉၵေႃႈ တေဢွၼ်မႃးလႄႇတူၺ်းၼႆႉၶႃႈ မႃးလႄႇတူၺ်းတူၼ်ႈမွၵ်ႇ တူၼ်ႈမွၵ်ႇ ဢၢႆႈ တၢင်းမိူင်းႁဝ်းတႄႉ ပိူၼ်ႈႁွင်ႉတူၼ်ႈမွၵ်ႇဢီႈသင်ၵေႃႈ ဢမ်ႇႁူႉၵွၼ်ႇၼႆႉၶႃႈ ၵေႃႈဢမ်ႇႁူႉၸၵ်းၵွၼ်ႇၼႃႇ။ တေဝႃႈမွၵ်ႇၵႄႈတွၵ်ႇၼႆၵေႃႈ ဢမ်ႇၸႂ်ႈၶႃႈၼႃႇ။ ၼႆႉဢႃႇ မၼ်းလိူင်တဵမ်တူၼ်ႈမူတ်းၶႃႈၼေႃႈ။ ၼႆႉဢႃႇ တူၺ်းၶႃႈ တၢင်းႁၢင်ႈလီၶႃႈၼေႃႈ။ ႁၢင်ႈလီတႄႉဢႃႇ တဵမ်တူၼ်ႈၵႂႃႇမူတ်းၶႃႈၼႃႇၼႆႉ လိူင်ၶႃႈၼႃႇ ဝႃႈဝႂ်မၼ်းပေႃးၶႂ်ႈမီးဢႃႇၼႆႉ လိူင် ဝႂ်မီးဢီးဢွတ်းၵူၺ်း တေပဵၼ်မွၵ်ႇမူတ်းဢႃႇ ၶႅမ်ႉလီၼႃႇၶႃႈၼႃႇ။ မႃးထၢႆႇႁုပ်ႈထၢႆႇသင်ၼႆႉ ၶႅမ်ႉပီႈတႄႉဝႃႈ။ ၼႆႉ ၶႃႈၵေႃႈဝႃႈ ၶႃႈမႃးပႆလဵၼ်ႈပႆလွၼ်ႉၼႃႇ ၵေႃႈၶႃႈႁၼ် ၶဝ်ၵေႃႈဝၢင်းႁၢင်ႈလီၼႃႇလႄႈ ၶႃႈၵေႃႈလႆႈထၢႆႇၼႆႉ ထၢႆႇမႃးၼႄပီႈပီႈၼွင်ႉၶႃႈၼေႃႈ။ ၼႆႉ ဝိဝ်းမၼ်းလီၼႃႇၼႃႇ ပေႃးထၢႆႇႁုပ်ႈထၢႆႇႁၢပ်ႇၸိူင်ႉၼႆ ၶႅမ်ႉၼႃႇ ၼႆႉ တီႈၶႃႈမႃးပႆၼႆႉ မီးၽႂ်ၵၼ်ၼႃႇ ၵူၼ်းမီးဢႃႇ မၼ်းၺႃးၵမ်းမႅၼ်ႈလီလီၼႃႇ ၶႅမ်ႉလီၼႃႇၼႆႉဝႃႈ ၼႆႉ ထၢႆႇလႆႈတဵမ်တီႈဢႃႇ ပႆဢွၵ်ႇပႆမႃးၶႃႈၼေႃႈ ပႆၵႂႃႇတၢင်းၶၢင်ႈတၢင်းၼႆႉ မွၵ်ႇလိူင်လီၼႃႇ မၼ်းတေၶၢႆႉၶၢႆႉၵၼ် မၼ်းတေၶႂ်ႈမိူၼ်ၵၼ်တင်းမွၵ်ႇၵႄႈတွၵ်ႇမိူင်းႁဝ်းၶႃႈၼႃႇ။ မွၵ်ႇၵႄႈတွၵ်ႇမိူင်းႁဝ်းၼႆႉၶႃႈ ပေႃးတဵမ်တူၼ်ႈမူတ်းၼႃႇ။ မွၵ်ႇၵႄႈတွၵ်ႇမိူင်းႁဝ်းၼႆႉ မၼ်းသီၼႆႉ သီလိူင်မိူၼ်ၵၼ်ၵူၺ်းၼႃႇ။ ဢၼ်ၼႆႉ မွၵ်ႇတေယႂ်ႇၵႂႃႇၼႆႉၼႆႉ မွၵ်ႇတေလူင်ယႂ်ႇၵႂႃႇ။ မွၵ်ႇၵႄႈတွၵ်ႇၼႆႉ လွၵ်ႇ မွၵ်ႇသေ မွၵ်ႇလဵၵ်ႉ မွၵ်ႇမၼ်းလူင်လဵၵ်ႉ။ ဢၼ်ၼႆႉ မွၵ်ႇတေလူင်ယႂ်ႇ ၼႆႉ မွၵ်ႇလူင်ယႂ်ႇ လႄႈၵေႃႈ ၼႅၼ်ႈၼႃလီၼႃႇ လိူင် ၸိုၼ်ႈသႂ်တႃလီၼႃႇၼႆႉ။ ဢေႃႈ လႄႇတူၺ်းၼႆႉ လႄႇမႃးလႄႇတူၺ်းၼႆႉ ၸိုၼ်ႈတႃလီၼႃႇ။ ဢေႃႈၶႃႈ ၼႂ်းၶလိပ်ႉၼႆႉၵေႃႈ တေမီးသင်ၼႆၶႃႈၼေႃႈ လူၺ်ႈမႃးလႄႇတူၺ်းတူၼ်ႈမွၵ်ႇတူၼ်ႈမွၵ်ႇၼၼ်ႉၵၼ်ၼႆၶႃႈ။ မၼ်းႁၢင်ႈလီလႄႈ ၶႃႈၵေႃႈလႆႈထၢႆႇဢဝ်မႃးလူင်းၼႆၶႃႈၼေႃႈ။ ၼႆၶႃႈ။ ဢေႃႈၶႃႈ တွၼ်ႈတႃႇသဵင်ၶႃႈ ၶႃႈတေၵိုတ်းလိုဝ်ႈမွၵ်ႈၵႃႈၼႆႉၵွၼ်ႇၶႃႈၼႃႈ။ မိူဝ်ႈ သင်ဝႃႈၽႂ်ၵဵၵ်ႉၼႆၵေႃႈ ယႃႇပေလိုမ်းၵူတ်းလၢႆႉၵူတ်းသျႄးပၼ်ၼႆၶႃႈ၊ ယႃႇပေလိုမ်းၵူတ်းတိတ်းတၢမ်းပၼ်ၼႆၶႃႈ။ ၶႃႈတေမီးဝီႇတီႇဢူဝ်ႇမႂ်ႇမႂ်ႇသေ ဢဝ်မႃးလူင်းပၼ်ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ၊ ၺႃးၵၼ်ထႅင်ႈၶလိပ်ႉၼႃႈၶႃႈၼႃႈ။ ဢေႃႈၶႃႈ မႂ်ႇသုင်ၶႃႈ၊ ယိၼ်းၸူမ်းၶႃႈ၊ ယိၼ်းၸူမ်းယႂ်ႇယႂ်ႇၼမ်ၼမ် တီႈမႃးတူၺ်းၼႆၶႃႈၼေႃႈ။ မႂ်ႇသုင်ၶႃႈ။